မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ထီႉ 10 2019 ၶႃႈ ၶၢဝ်းယၢမ်း 10 မူင်းၼႆႉၼေႃႈ ၼႂ်းၸိုင်ႈထႆး ၶမ်ႈၶိုၼ်းၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ ထႅင်ႈၼႆႉၼေႃႈ ၵေႃႈမီးၶၢဝ်းယၢမ်းတေႃႇတၼ်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉၶႃႈ မႃးတူၺ်း ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵူၼ်းမိူင်း ယဵပ်ႇၺႃးမၢၵ်ႇၽႃႇ သိုၵ်းလွႆ TNLA ၼႆႉၼေႃႈ လႆႈမၢတ်ႇၸဵပ်းလူႉတၢႆၼႆႉၼေႃႈ ၶႃႈ။ ၵူၼ်းမိူင်းသွင်ၵေႃႉၽူဝ်မေး ၽႃႇၺႃးမၢၵ်ႇသိုၵ်း TNLA လႄႈ တၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၼႆႉၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈ သွင်ၵေႃႉၽူဝ်မေး ၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ မႃးမူႉၼႆႉၼေႃႈ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးသေ ၽႃႇၺႃးမၢၵ်ႇၽႃႇသိုၵ်း TNLA ၼႂ်းသူၼ်ၼဵင်ႈလႄႈ ၸၢၵ်ႈမၢၵ်ႇတႅၵ်ႇၸိူဝ်ႉ ၸပ်းၺႃး တၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၼႆယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 9 လိူၼ်ထီႉ 10 2019 ပူၼ်ႉမႃးၼၼ်ႉ ယၢမ်းဝၢႆးဝၼ်း 3 မူင်း 15 မိၼိတ်ႉၼႆႉၼေႃႈ ၽွင်းၸၢႆးတဵင်း ၼၢင်းငိုၼ်းသိုဝ်ႉၼႆႉၼေႃႈ သွင်ၵေႃႉႁဵတ်းၵၢၼ်တီႈၼႂ်းသူၼ်ၼဵင်ႈယူႇၼၼ်ႉၼႃႇ လႆႈၵိုင်ႉၵၢင်ႉၵႂႃႇၽႃႇၺႃး မၢၵ်ႇသိုၵ်း TNLA ဢၼ်ႁၢင်ႈၵၢင်ဝႆႉ လႄႈ ၸၢၵ်ႈမၢၵ်ႇလႆႈတိူဝ်ႉ ၸွမ်းမိုဝ်း ၸွမ်းၶႃ ၸွမ်းတူဝ် ၼၢင်းငိုၼ်းသိုဝ်ႉ ႁၢဝ်ႈႁႅင်း။ ၸၢႆးတဵင်းသမ်ႉ ၸၢၵ်ႈမၢၵ်ႇတိူဝ်ႉၸပ်း ၸွမ်းမိုဝ်း ဢိတ်းဢွတ်း ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ ဝၢႆးသေ ငိၼ်းသဵင်မၢၵ်ႇတႅၵ်ႇ ၼႂ်းသူၼ်ၼဵင်ႈယဝ်ႉၼၼ်ႉၵေႃႈ ၵူၼ်းဝၢၼ်ႈလႆႈဢွၼ်ၵၼ်ၵႂႃႇတူၺ်းၵမ်းလဵဝ်သေ ဢဝ်တူဝ်ၼၢင်းငိုၼ်းသိုဝ်ႉ ၵႂႃႇယူတ်းယႃတူဝ် ဢွင်ႈတီႈႁူင်းယႃ ဝၢၼ်ႈၼမ်ႉတူၺ်းယူႇၶႃႈၼႆ။ ယွၼ်ႉမၼ်းၼၢင်း တိူဝ်ႉၸပ်းၸၢၵ်ႈမၢၵ်ႇႁၢဝ်ႈႁႅင်းဝႆႉလႄႈ လႆႈသဵင်ႈသၢႆၸႂ် ၵႂႃႇဢွင်ႈတီႈႁူင်းယႃ ဝၢၼ်ႈမႃးမူႉ ၼႆႉတႄႉ မီးႁိမ်း ၸမ်ဝၢၼ်ႈၶိုမ်းမႂ်ႇ ဢိူင်ႇၶိုမ်းၵဝ်ႇ ၼႆ ၼင်ႇၼႆၶႃႈၼႆၼေႃႈ။ ၼၢင်းငိုၼ်းသိုဝ်ႉ ပဵၼ်လုၵ်ႈယိင်း လုင်းသၢင်ႇဢွင်ႇၸႃႉ ပႃႈဢွင်ႇမႃႇလုၼ်ႇၼႃႇ မႃႇလုၼ်ႇၼေႃႈ ပႃႈဢွင်ႇမႃႇလုၼ်ႇ။ ၸၢႆးတဵင်း ပဵၼ်လုၵ်ႈၸၢႆးလုင်းသၢင်ႇလူႇ ပႃႈၼႄႇ ယူႇဝၢၼ်ႈမႃးမူႉ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး။ မိူဝ်ႈဝၼ်းထီႉ 8 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႆႉၼေႃႈ ၵူၼ်းမိူင်းဝၢၼ်ႈတွင်ႇပလူဝ်ႉ ဢိူင်ႇတေႃႉသၢင်ႇ ၸႄႈဝဵင်းမိူင်းလူင် သွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်း ၼိုင်ႈၵေႃႉၼႆယူႇယဝ်ႉၼႆႉ။ ဢၼ်ၼႆႉၵေႃႈ မိူဝ်ႈဝၼ်းထီႉ 8 ပူၼ်ႉမႃးၼၼ်ႉၼႆႉၼေႃႈ ၵေႃႈ ၵူၼ်းဝၢၼ်ႈတွင်ႇပလူဝ်ႉ သွင်ၵေႃႉၵေႃႈ လႆႈယဵပ်ႇၺႃး မၢၵ်ႇယဵပ်ႇၶွင်ၼေႃႈ သိုၵ်းလွႆ TNLA တီႈၶဝ်ႁၢင်ႈၵၢင်ဝႆႉ တီႈၼႂ်းသူၼ်ၼဵင်ႈမိူၼ်ၵၼ်ၼႆႉၼေႃႈ လႆႈမၢတ်ႇၸဵပ်း လူႉတၢႆမိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ႁႂ်ႈၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ႁႂ်ႈလႆႈ မေႃယူႇမေႃၵိၼ် မေႃၵႂႃႇမေႃပႆၼႆႉၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းၸိုင်ႈတႆးပွတ်းႁွင်ႇၼၼ်ႉၼႆႉ တိုၵ်ႉသုၵ်ႉယုင်ႈဢွၼ်ၵဝ်ႇ မီးၽူႈၶဵၼ်ႁဝ်းၶႃႈ တင်းၼမ်တင်းလၢႆၼႆႉၼေႃႈ တေၵႂႃႇတေမႃး တင်းလၢႆၼႆႉၵေႃႈ ႁႂ်ႈလႆႈဝႆႉသတိၵၼ် ယႂ်ႇယႂ်ႇၼမ်ၼမ် ယႃႇဝႆႉမဝ်မၢင်သေၵမ်းၼႆႉၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းႁဝ်းၶႃႈ ပႆႇၵတ်းယဵၼ်ၼႆႉၼေႃႈ တိုၵ်ႉမီးၽူႈၶဵၼ်မႃးယႃႉမႃးၵဝ်း ႁဵတ်းႁႂ်ႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ် ပဵၼ်ၼမ်ႉႁူၼမ်ႉတႃၼႆႉၼေႃႈ။ ၵွပ်ႈဝႃႈ ဝၢၼ်ႈမိူင်းႁဝ်းၶႃႈ ပႆႇၵတ်းယဵၼ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉၵူႈၵူၼ်းၼႆႉၼေႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ ႁႂ်ႈမႃးဢွၼ်ၵၼ် ႁူမ်ႈမိုဝ်းၵၼ်သေလႄႈၼႆႉ ႁဵတ်းသၢင်ႈၵႂႃႇ ပၼ်တႃႇမိူဝ်းၼႃႈၼႆႉၼေႃႈ ၼင်ႇႁဝ်းၶႃႈ ပေႃးတေ ဢွၼ်ၵၼ်တိုၵ်းလိုပ်ႈပႅတ်ႈၽူႈၶဵၼ်ၼႆႉၼေႃႈ တီႈဢၼ်မီးယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈပၢႆႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ယႃႇႁႂ်ႈလႆႈမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇၵူႈမိူဝ်ႈၵူႈဝၼ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီၶွင်ပီႈၼွင်ႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ထႅင်ႈၶေႃႈၼိုင်ႈမိူၼ်ၵၼ်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 7 လိူၼ်ထီႉ 10 2019 ၼႆၶႃႈၼေႃႈ ၸုမ်းၵူၼ်းၼုမ်ႇလၢႆလၢႆဝၢၼ်ႈ ဢိူင်ႇႁူဝ်ပုင်ႇ ၸႄႈဝဵင်းၼမ်ႉၶမ်း ႁူမ်ႈမိုဝ်းၵၼ်ပၵ်းပၢႆႉၸွမ်းႁိမ်းၶၢင်ႈသဵၼ်ႈတၢင်းသၢႆတၢင်း တႃႇႁႃဝၢၼ်ႈ။ ၼႂ်းပၢႆႉၼၼ်ႉ တႅမ်ႈၶေႃႈႁၢမ်ႈဝႆႉဝႃႈ ၽၢင်ႉတေဢမ်ႇလႆႈၸီႉပႃ သွတ်ႉပႃလႃးလႃးၼႆယဝ်ႉ။ ဝၢၼ်ႈၸိူဝ်းဢၼ်လႆႈပၵ်းပၢႆႉႁၢမ်ႈတၢပ်ႈ ယႃႇႁႂ်ႈလႆႈၸီႉပႃ သွတ်ႉပႃၼႆႉ ဝၢၼ်ႈႁူဝ်ပုင်ႇ၊ သွင် ဝၢၼ်ႈၼမ်ႉမႃႉၼႆႉၼေႃႈ၊ သၢမ် ဝၢၼ်ႈဝဵင်းၵၢင်၊ သီႇ ဝၢၼ်ႈလွႆလိၼ်ၵၢင်၊ ႁႃႈ ဝၢၼ်ႈမႂ်ႇ။ တင်းမူတ်းမီးႁႃႈဝၢၼ်ႈသေ ယူႇတီႈၸုမ်းၵူၼ်းၼုမ်ႇဝၢၼ်ႈႁူဝ်ပုင်ႇ တင်းႁႃႈဝၢၼ်ႈ လႆႈလူင်းပိုၼ်ႉတီႈ ၸွႆႈၵၼ်ပၵ်းပၢႆႉဝႃႈၼႆၼႆႉၼေႃႈ။ တႃႇတေပဵၼ်မႃးၶေႃႈႁၢမ်ႈပၵ်းပိူင်ၼႆႉ မိူဝ်ႈဝၼ်းထီႉ 23 လိူၼ်ထီႉ 9 2019 ပူၼ်ႉမႃးၼၼ်ႉၼႆႉၼေႃႈ ထဝ်ႈဝၢၼ်ႈထဝ်ႈၼႃး ဢိၵ်ႇပႃးၸုမ်းပွင်ၵၢၼ် ဝၢၼ်ႈၽႂ်မၼ်းၼႃႇ ၼႂ်းဢိူင်ႇႁူဝ်ပုင်ႇ လႆႈႁဵတ်းပၢင်ၵုမ်သေ မႄးလႅၵ်ႈလၢႆႈပိူင်ငဝ်ႈဝၢၼ်ႈ ႁႃဝၢၼ်ႈ ၼင်ႇႁိုဝ်ပေႃးတေႁူမ်ႈႁွမ်း ၸွမ်းၵၼ် သၢင်ႈၵၢၼ်လီၵႂႃႇမိူဝ်းၼႃႈဝႃႈၼႆ။ ၵဵဝ်ႇလူၺ်ႈလွင်ႈဢၼ်လႆႈၶွတ်ႇ မႄးတမ်းဝၢင်းပၵ်းပိူင်ဝၢၼ်ႈပွၵ်ႈၵမ်းၼႆႉ ၼွၵ်ႈလိူဝ်သေၶေႃႈႁၢမ်ႈၸီႉပႃ ႁၢမ်ႈၸီႉပႃ သွတ်ႉပႃၼႂ်းမႄႈၼမ်ႉယဝ်ႉ လွင်ႈသူႇသမ်းၵိၼ် လွင်ႈသူႇသမ်းၵႃႉၶၢႆ ယႃႈမဝ်းၵမ် လွင်ႈလၵ်ႉၶုတ်းၸိူဝ်းၼႆႉၵေႃႈ သင်ဝႃႈ ၽႂ်လႂ်ႁဵတ်းၽိတ်းမႅၼ်ႈၼႆၸိုင် တေဢဝ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်ဝၢၼ်ႈမီးဝႆႉၼၼ်ႉၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လၢႆလၢႆဝၢၼ်ႈ လၢႆလၢႆမိူင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ လူဝ်ႇလႆႈဢဝ်ပဵၼ်တူဝ်ယၢင်ႇၵႂႃႇၼႆႉၼေႃႈ လူဝ်ႇလႆႈႁဵတ်းၸွမ်း မိူၼ်ၼင်ႇပီႈၼွင်ႉၸႄႈဝဵင်းၼမ်ႉၶမ်းၶဝ်ၼႆႉၼႆႉၼေႃႈ။ သင်ဝႃႈဝၢၼ်ႈမိူင်းၶဝ်ၼၼ်ႉၼႆႉ ဢမ်ႇမီးပၵ်းပိူင် ဢမ်ႇမီးမၢႆမီႈၼႆႉၼေႃႈ ၵဝ်သွတ်ႉပႃ မႂ်းသွတ်ႉပႃ ၵမ်းလိုၼ်းမႃး ပၢၼ်လုၵ်ႈပၢၼ်လၢၼ်ႁဝ်းႁႃးၼႆႉၼေႃႈ တေဢမ်ႇမီးပႃႁႂ်ႈၵိၼ်ႁႂ်ႈဢဝ်ယဝ်ႉၼႆႉ ၵွပ်ႈဝႃႈ ပႃတီႈဢၼ်ၵႂႃႇသွတ်ႉၼၼ်ႉၼႆႉၼေႃႈ ဢၼ်တၢႆၵေႃႈတၢႆ ဢၼ်ဢမ်ႇတၢႆၵေႃႈ သမ်ႉပဵၼ်မၼ်ၼႆႉၼေႃႈ သမ်ႉတေမီးပႃၵိုတ်းဝႆႉပၼ် လုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်းၼႃႈယူႇႁႃႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇမီးပၵ်းပိူင်မၢႆမီႈသေ ႁႄႉႁၢမ်ႈဝႆႉဝႃႈ ႁၢမ်ႈၸီႉပႃ သွတ်ႉပႃၼႆႉၼေႃႈ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵႃႈပၢၼ်ယၢမ်းမိူဝ်ႈလဵဝ်ၼႆႉၼေႃႈ ၵေႃႈ ႁႃလၢႆးလႅတ်းၼႆႉၼေႃႈ ႁႃပႃလၢႆးလႅတ်းၼႆႉၼေႃႈ ၸီႉပႃ သွတ်ႉပႃၼႆႉၼေႃႈ ၵွပ်ႈဝႃႈ မၼ်းငၢႆႈလီၼႆႉၼေႃႈ မၼ်းဢမ်ႇတွင်ႈလႆႈယၢပ်ႇလႆႈၽိုတ်ႇ။ ၵူၺ်းၵႃႈ ဝၢႆးလိုၼ်းမႃး ပႃႁဝ်းၶႃႈၼၼ်ႉ ၸၢင်ႈမွတ်ႇဝၢႆးႁၢႆၵႂႃႇ ၼႂ်းမိူင်းသၼ်လွႆၸိုင်ႈတႆး။ ပေႃးထိုင်မႃး ပၢၼ်လုၵ်ႈပၢၼ်လၢၼ်ႁဝ်းၶႃႈၼၼ်ႉ တေဢမ်ႇမီးပႃ ႁႂ်ႈလႆႈၵိၼ်လႆႈဢဝ်လႆႈၶၢႆၵၼ် မိူၼ်ၼင်ႇဝၼ်းမိူဝ်ႈၼႆႉယဝ်ႉၼႆႉ ၵွပ်ႈဝႃႈ လၢႆးႁႃပႃႁဝ်းၶႃႈၼၼ်ႉၼႆႉ မၼ်းလၢၵ်ႇလၢႆးမႃး မၼ်းပႅၵ်ႇပိူင်ႈမႃးသေၵဝ်ႇတႄႉတႄႉၼႆႉၼေႃႈ ၵွပ်ႈဝႃႈ မိူဝ်ႈၽွင်း မိူဝ်ႈၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ဢွၼ်ႁဵတ်းဢွၼ်သၢင်ႈမႃးၼၼ်ႉၼႆႉၼေႃႈ လၢႆးႁႃပႃၼႆႉၼႆႉ ပိူၼ်ႈဢမ်ႇႁဵတ်းၸိူင်ႉၼႆၼႆႉၼေႃႈ ပိူၼ်ႈႁႃ ဢဝ်လၢႆးငၢႆႈငၢႆႈတႄႉ ဢမ်ႇၸႂ်ႈၼႆႉၼေႃႈ ဢဝ်လၢႆးယၢပ်ႇႁႃႉ မိူၼ်ၸိူင်ႉဝႃႈ ဝဵတ်းဢဝ်ၼႆႉၼေႃႈ ဝဵတ်းဢဝ် ပေႃးၶၢဝ်းၼမ်ႉႁႅင်ႈမႃးၵေႃႈ ႁၢတ်ႇဢဝ်ၼမ်ႉၶွင်ႈသေၼႆႉၼေႃႈ ႁႃထႂ်ႈၼမ်ႉမၼ်းႁႅင်ႈ ယဝ်ႉၵေႃႈ ၸင်ႇၵွႆႈဢဝ် ၼႆႉၼေႃႈ။ ပေႃးၶၢဝ်းၼမ်ႉၼမ် ၼႆႉၼေႃႈ ၵေႃႈတေမီး သႂ်ႇသႆးဢဝ် ၼႆႉၼေႃႈ၊ ယဝ်ႉၵေႃႈ သႂ်ႇတုမ်ႈဢဝ် ၼႆႉၼေႃႈ၊ မီးလွင်ႈလၢႆလွင်ႈလၢႆမဵဝ်း တီႈဢၼ်ႁႃပႃ မိူၼ်ၼင်ႇ ၵူၼ်းမိူဝ်ႈၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ဢွၼ်ႁႃမႃးၼၼ်ႉၼႆႉ မၼ်းတေဢမ်ႇႁဵတ်းႁႂ်ႈ ပႃတီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ ၸၢင်ႈဝွတ်ႈဝၢႆးႁၢႆၵႂႃႇလႆႈၼႆၵေႃႈဝႃႈ ပိူဝ်ႈမိူင်းထႆး ပိူၼ်ႈၵေႃႈတေႁွင်ႉဝႃႈ ႁႃပႃ ပႅပ်ႇထမ်ႇမၸၢတ်ႈၼႆႉၼေႃႈ၊ ဢမ်ႇၸႂ်ႉၶိူင်ႈမႆႉၶိူင်ႈမိုဝ်းသင်ၼႆၵေႃႈဝႃႈ ႁႃပႃငၢႆႈငၢႆႈ ႁႃပႃႁႂ်ႈမၼ်းယၢပ်ႇႁႃႉ။ ၵူၺ်းၵႃႈ ပႃႁဝ်းၶႃႈၼၼ်ႉၼႆႉၵေႃႈ တေယူႇယိုၼ်းယၢဝ်းၶၢဝ်းႁိုင်ၼႆႉၼေႃႈ၊ ဢမ်ႇမွတ်ႈဝၢႆးႁၢႆၵႂႃႇ ၼႂ်းမိူင်းသၼ်လွႆၸိုင်ႈတႆး။ ၼႂ်းၼမ်ႉတေလႆႈမီးပႃ ၼႂ်းၼႃးၵေႃႈမီးၶဝ်ႈၼႆႉၼေႃႈ။ သင်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မိူၼ်ၼင်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁႃပူႁႃပႃၵၼ် ဢဝ်ၾႆးၾႃႉ ၸီႉဢဝ် သွတ်ႉဢဝ်ၼႆႉၼေႃႈ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆႉ သင်ဝႃႈ ဢမ်ႇမီးပၵ်းပိူင်မၢႆမီႈသင်မႃးႁႄႉႁၢမ်ႈၼႆႉၼေႃႈ ၵဝ်ၵေႃႈသွတ်ႉဢဝ် ၸီႉဢဝ်တိၵ်းတိၵ်းၼႆႉၼေႃႈ ၵူႈဝၢၼ်ႈၵူႈမိူင်း ဝၢႆးလိုၼ်းမႃး ပႃႁဝ်းၶႃႈၼၼ်ႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ တေဢမ်ႇမီးပူမီးပႃ ႁႂ်ႈတီႉၵိၼ်တီႉၶၢႆ မိူၼ်ၼင်ႇ မၼ်းမိူဝ်ႈၼႆႉယဝ်ႉၼႆႉ ႁဝ်းၵေႃႈၼၼ်ႉလႄႈၼႆႉ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီတႄႉတႄႉၼႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ် ပီႈၼွင်ႉဝဵင်းၼမ်ႉၶမ်းၶဝ်ၼႆႉ ဢွၼ်ႁဵတ်းဢွၼ်သၢင်ႈၵႂႃႇၼႆႉၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်းၼႆႉၵေႃႈ လူဝ်ႇလႆႈႁဵတ်းၸွမ်းၼႆႉၼေႃႈ ၵေႃႈဝႃႈ ပဵၼ်လွင်ႈလီတႄႉတႄႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈဢွၼ်ၵၼ်ၼႃႇ ႁဵတ်းၸွမ်းပီႈၼွင်ႉၼမ်ႉၶမ်းၶဝ်ၵႂႃႇၼႆႉၶႃႈၼေႃႈ။ တီႈဢၼ်ႁၢမ်ႈသွတ်ႉပႃ ၸီႉပႃၼႆႉၶႃႈၼေႃႈ ၵေႃႈဝႃႈ ပႃႁဝ်းၶႃႈၼၼ်ႉၼႆႉၵေႃႈ ၵိုတ်းဢေႇယဝ်ႉၼႆႉၶႃႈၼေႃႈ။ ဢမ်ႇမီးၼမ်မိူၼ်ၼင်ႇမိူဝ်ႈၽွင်းယၢမ်း ပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼႆႉၶႃႈၼေႃႈ ၵေႃႈဝႃႈ ပိူၼ်ႈႁႃပႃမႃး ဢမ်ႇမိူၼ်ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ မၼ်းပႅၵ်ႇပိူင်ႈၵၼ်ဝႆႉၼႆႉၶႃႈၼေႃႈ။ မိူဝ်ႈၵွၼ်ႇၼၼ်ႉ ပိူၼ်ႈႁႃပႃ ပိူၼ်ႈဢမ်ႇသွတ်ႉဢဝ် ၸီႉဢဝ်ၼႆႉၶႃႈၼေႃႈ။ ပိူၼ်ႈဢဝ်ဝဵတ်းဢဝ် ၶုတ်းဢဝ် ႁဵတ်းၼႆၵူၺ်းၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉသမ်ႉ ၸႂ်ႉၾႆးၾႃႉသေ ၸီႉဢဝ် သွတ်ႉဢဝ်ၼႆႉၼေႃႈ။ ပႃတီႈတၢႆၵေႃႈတၢႆ ဢမ်ႇတၢႆၵေႃႈပဵၼ်မၼ်းၼႆႉၼေႃႈ။ ဢမ်ႇမီးလုၵ်ႈမီးလၢင်း ၵွပ်ႈၼၼ်လႄႈၼႆႉ သင်ဝႃႈႁႃပႃၸိူင်ႉၼႆယူႇတိၵ်းတိၵ်းၼႆႉၼေႃႈ ပႃၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈတေဢမ်ႇမီး တေမွတ်ႈဝၢႆးႁၢႆၵႂႃႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 8 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႆႉၼေႃႈ သင်ႇၶႃႇၸဝ်ႈ ဢဝ်ၼမ်ႉမၼ်းၵိၼ်ၼႆႉၼေႃႈ ႁူၵ်းပုင် ႁႃႈတဝ်ႈၼႆႉၼေႃႈ ၵႅတ်ႉသၢၼ်ႇ ႁႃႈထူင်ၼႆႉၼေႃႈ ပႃဢႅပ်ႇ 38 ဢႅပ်ႇ ၽွင်ဝၢၼ် 14 ထူင်ၼႆႉၼေႃႈ ၼမ်ႉၼူမ်း သၢမ်ဢႅပ်ႇ ၼဵင်ႈ ႁႃႈထူင်ၼႆႉၼေႃႈ ထူဝ်ႇၽူႈႁႅင်ႈ 30 ထူင် လႄႈ ၶူဝ်းၶွင်ၵိၼ်ယႅမ်ႉ တင်းၼမ်ၼႆႉၼေႃႈ ၸွႆႈထႅမ်ပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA ဢၼ်ပၵ်းသဝ်းဝႆႉ ၼႂ်းၼႃႈတီႈတူင်ႉၼိုင် တီႈၼိုင်ႈၼႆႉၼေႃႈ လႆႈႁူႉ လႄႈ ႁႂ်ႈလႆႈပဵၼ်ႁႅင်းၸႂ်ၼႆႉၼေႃႈ ၵေႃႉသိုၵ်းၼႆယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်သင်ႇၶႃႇၸဝ်ႈၼႆႉၼေႃႈ ဢဝ်ၼမ်ႉမၼ်းလႄႈ ၶွင်ၵိၼ်ယႅမ်ႉ တင်းၼမ်တင်းလၢႆၼႆႉၼေႃႈ ၸွႆႈထႅမ်ပၼ်ၼႆႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS SSA ၼႆႉၼေႃႈ ၵေႃႈဝႃႈ ၸွႆႈလိူဝ် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ မႃးယူႇတႃႇသေႇၼႆႉၼေႃႈ။ ၵွပ်ႈၼၼ်လႄႈၼႆႉၵေႃႈ လႆႈႁပ်ႉတၢင်းၸွႆႈထႅမ် တီႈသင်ႇၶႃႇၸဝ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီထႅင်ႈလွင်ႈၼိုင်ႈၼႆႉၼေႃႈ၊ ၶၢဝ်ႇလီတႃႇတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS SSA ၼႆႉၼေႃႈ။ ၵေႃႈၶမ်ႈၶိုၼ်းၼႆႉၼႆႉၼေႃႈ ၵေႃႈတေယွၼ်းပေႃးလၢႆးၵၢၼ်ဝႆႉၵႃႈၼႆႉၵွၼ်ႇၼႆႉၼေႃႈ၊ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။